မႂ်ႇသုင်ၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ လူၵ်ႈတိုၵ်ႉၽေးတိုၼ်းၼမ်ၼႆၶႃႈၼေႃႈ။ ယႃႇလိုမ်းလႃး ယႃႇလိုမ်းလိုမ်းလႃး လွင်ႈပၢႆးယူႇလီ လွင်ႈဝူၼ်ႉသႂ်ၼိုင်ႈၶႃႈ။ ဢၼ်ၼႆႉၵေႃႈ တေပဵၼ်ယႃႈၶႃႈၸိူဝ်ႉ ဢႅလ်ၵေႃႇႁေႃးၼႆၶႃႈၼေႃႈ၊ ယႃႈၶႃႈၸိူဝ်ႉလူၵ်ႈၶႃႈ။ ပွင်ၵၼ်လႆႈလီတႄႉတႄႉၶႃႈ ပီႈၼွင်ႉၶဝ် ယႃႇလိုမ်းၶႃႈ။ ယႃႇလိုမ်း လိုမ်းလႃးတူဝ်ၵၼ်ဢိတ်းၼိုင်ႈၼႆၶႃႈၼေႃႈ။ ၵူဝ်ၼႃႇၶႃႈ ၵူဝ်ၼႃႇၶႃႈ။ ပေႃးမၼ်းတေပဵၼ်မႃး မၼ်းငၢႆႈၼႃႇၼႆၶႃႈၼေႃႈ။ ၼိုင်ႈ ၼိုင်ႈၼႆၶႃႈၼႃႇ။ ၼိုင်ႈ လၢင်ႉမိုဝ်း လၢင်ႉမိုဝ်း မိူဝ်ႈၵႂႃႇယိပ်းယၢင်ႇႁေမဵဝ်း ဢမ်ႇႁူႉဝႃႈ တီႈႁဝ်းၵႂႃႇယိပ်းၼၼ်ႉ ၼိုင်ႈ ႁဝ်းၶိုၼ်ႈလၢႆ ၽၵ်းတူလိပ်းၶႃႈၼေႃႈ၊ ၽၵ်းတူပိုတ်ႇၶဝ်ႈပိုတ်ႇဢွၵ်ႇ ၼႂ်းႁၢင်ႈ တႃႇၵႂႃႇသီႇဝႅၼ်ႇ ၸိူဝ်းၼႆႉၼႆၶႃႈၼေႃႈ။ ပွင်ႇၵၼ်ၼိုင်ႈၶႃႈ။ ပႃးၼႆႉၵေႃႈ ၸၢမ်းၶႃႈ၊ ပေႃးၶႃႈဝႃႈႁူႉ ပေႃးႁဝ်းၶႃႈလႆႈယိပ်းဢဝ်ၼႆၵေႃႈ ႁဝ်းၶႃႈလၢင်ႉမၼ်းမိုဝ်းၶႃႈ။ ၼႆႉပဵၼ်ဢႅလ်ၵေႃႇႁေႃးၶႃႈၼႃႇ။ ၼႆႉ သိုပ်ႇပၼ်ၼမ်ၼမ်ၶႃႈ။ ၼႆႉၶႃႈ ဢႅလ်ၵေႃႇႁေႃး သိုဝ်ႉမဵဝ်းၼႆႉမႃး ယဝ်ႉ ၶူတ်ႇၼမ်ႉႁွမ်ၵဝ်ႇၵဝ်ႇၶႃႈၼႃႇ။ ၶူတ်ႇၼမ်ႉႁွမ်ၵဝ်ႇ ဢၼ်ႁဝ်းၶႃႈသိုဝ်ႉၼၼ်ႉ ဢၼ်ႁဝ်းၶႃႈၸႂ်ႉသဵင်ႈၼၼ်ႉ ဢဝ်ၼႆႉမႃးသႂ်ႇ ယဝ်ႉၵေႃႈ ၸႂ်ႉလႆႈၼႆၶႃႈၼေႃႈ။ ဢေႃႈၶႃႈ ယႃႇပေလိုမ်းၶႃႈ။ ႁဵတ်းၵႃႈမၼ်းယၢပ်ႇငၢႆႈၶႃႈ။ ပုၼ်ႈၽွၼ်းယူႇလီတႃႇႁဝ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။